မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ယၢမ်းလဵဝ် ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၶဝ် ၸႅၵ်ႇယႅၵ်ႈပိုၼ်ႉတီႈၵၼ်သေ ႁႃၶၢတ်ႈႁူင်းႁႅမ်းလႄႈႁိူၼ်းယေးယဝ်ႉ ႁဵတ်းၵၢၼ်လွၵ်ႇလႅၼ်ငိုၼ်းတင်းၼမ်ၼႆၶႃႈ။ မိူဝ်ႈလဵဝ် ၶဝ်ႁဵတ်းပႅပ်ႇၵႃႈၸႂ်ႉၼွင်ႉ ၶဝ်ဢမ်ႇၸႂ်ႈႁဵတ်းတီႈလဵဝ်။ ဢၼ်တီႈၵူၼ်းၼမ်ၼမ်ၼၼ်ႉ မၼ်းတေမီး မႃးတီႈႁူင်းႁႅမ်းၶဝ်ၶျဝ်ႈ ပဵၼ်ဢၼ်ပဵၼ်ဢၼ်ယဝ်ႉ ႁဵတ်းၼိုင်ႈတီႈၵဝ်ႈၵေႃႉ 10 ၵေႃႉ ၼိုင်ႈတီႈၵဝ်ႈၵေႃႉ 10 ၵေႃႉ ၸိူင်ႉၼၼ် မီးတင်းၼမ် 10 ၵေႃႉ 20 ၵေႃႉ ဢၼ်ၼၼ်ႉ ယူႇၼႂ်းတီႈဝဵင်းတႃႈၶီႈလဵၵ်း မီးၼမ်ၼႃႇ ပဵၼ်ႁိူၼ်းပဵၼ်လင်ယူႇၼႆ ၶဝ်တေၶျဝ်ႈယူႇ ၸွမ်းႁိမ်း ၸမ်ၸမ် တီႈလႆႈသၼ်ယႃးထူဝ်းရသပ်းလီ သၼ်ယႃးၼႅတ်ႉလီလီ ၸိူင်ႉၼၼ် ၶဝ်တေၶျဝ်ႈၸွမ်းၸိူင်ႉၼၼ် ႁဵတ်းၵၼ်။ လိူဝ်ၼၼ်ႉ ၼႂ်းဝဵင်းတႃႈၶီႈလဵၵ်းၼႆႉ ပဵၼ်ၼႂ်းထုင်ႉလိၼ်သၢမ်ၸဵင်ႇၶမ်း ဢၼ်မိူင်းမၢၼ်ႈ မိူင်းထႆး မိူင်းလၢဝ်း တိတ်းၸပ်းၵၼ်ဝႆႉဝဵင်းၼိုင်ႈ။ ယွၼ်ႉၼၼ် ၵူၼ်းႁဵတ်းၵၢၼ်ၸႃးၽႅၼ်ႉၶဝ် ၶၢႆႉလႆႈၵႂႃႇမႃးႁဵတ်းသၢင်ႈၼႃႈၵၢၼ်တႃႇသေႇ။ မိူဝ်ႈဝၼ်းထီႉ 3 လိူၼ်မၢတ်ႉၶျ် ပီ 2026 ၼႆႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇ ၺွပ်းလႆႈၵူၼ်းႁဵတ်းၵၢၼ်ၸႃးၽႅၼ်ႉ ဢၼ်လၵ်ႉၶဝ်ႈမိူင်း ႁိမ်းၸမ် 400 ၵေႃႉယဝ်ႉပွၵ်ႈၼိုင်ႈၼႆၶႃႈ။ ႁူဝ်တႄႇၼၼ်ႉၼႃႇ သမ်ႉမီးၵူၼ်းၶႄႇၶဝ်မႃးယူႇ တႃႈၶီႈလဵၵ်းၼႆႉ ပိူၼ်ႈၵႂၢတ်ႇလၢင်ႉၸႃးၽႅၼ်ႉႁေ ၵေႃႈပိူၼ်ႈၵေႃႈမႃးၺွပ်းၼၼ်ႉၼႃႇ။ တင်းၶွမ်းၶဝ်ၸိူဝ်းၼႆႉ တၢင်ႇၵႃးၵႂႃႇပဵၼ်လၢႆလမ်းၶႃႈဢေႃႈ။ ႁူဝ်တႄႇၼႆႉမၼ်း တၢင်းၼႃႈမၼ်းၼႆႉ မၼ်းတေမႃးမီးၼႂ်းပွၵ်ႉမႄႈၶၢဝ် ၶွင် ဢႅမ်ႇပီႇပီႇ သၢႆၺႃႇၼႆႉၼေႃႈ။ တၢင်းလင်မၼ်းသမ်ႉတေပဵၼ် လုမ်ႈဝႃႉယူင်း မၼ်းၸပ်းၵၼ်ဝႆႉဢေႃႈ ၵႂၢင်ႈၼႃႇ။ ၵူၼ်းမိူင်းယင်းလၢတ်ႈထႅင်ႈဝႃႈ သင်သိုၵ်းမၢၼ်ႈႁွင်ႉပၢင်ၵုမ်သၽႃးတၢင်လူင်ပွင်ၸိုင်ႈမႂ်ႇယဝ်ႉၼႆ ၵိုင်ႇလီၶဝ်ႈႁႃလၢႆၾၢႆႇလၢႆတၢင်းသေ ၽဵဝ်ႈမူၺ်ႉပႅတ်ႈၸုမ်းႁဵတ်းၵၢၼ်ၸႃးၽႅၼ်ႉ ႁႂ်ႈပေႃးယူတ်းၸၢင်ႇမူတ်းႁၢႆၼႆၶႃႈ။ ၵူၼ်းမိူင်းၽိုၵ်းၶဝ်ႁဵတ်းလႆႈၼႆႉ ၶႅၼ်းလီဢေႃႈ။ ၽိုၵ်းၶဝ်ၸူးပိူၼ်ႈၼႆႉ ၽဵဝ်ႈမူၺ်ႉ ႁႂ်ႈၵႂၢတ်ႇလၢင်ႉလႆႈမူတ်းၼႆႉ ၶႅၼ်းလီဢေႃႈ ၼွင်ႉဢိူၺ်း ၼၼ်ႉလႄႈ ၵေႃႈတၢင်းႁၢင်ႈထိုင်ပီလႄႈ တႄႇဝႃႈ တၢင်းမိူင်းမၢၼ်ႈၼၼ်ႉ ၸုတ်ႈဢွၼ်ႇၼၼ်ႉၼမ် ၵွပ်ႈပိူဝ်ႈဝႃႈ ၽႂ်ပဵၼ်ၶုၼ် ၽႂ်ပဵၼ်ၶႃႈ တႄႉဢမ်ႇႁူႉ တႄႉမၼ်းတေမႃး ၶဝ်ယူႇပဵၼ်ၸုတ်ႈပဵၼ်ၸုတ်ႈ ပႆလႆႈၼမ် မၼ်းၼမ် မၼ်းၼႂ်းမိူင်းတႆးဢႃႈ။ ပိူဝ်ႈၼေႃႈ ႁႂ်ႈမၼ်းလီၼႆႉ ပိူဝ်ႈၶဝ်ပၢပ်ႇပၢမ်းလႆႈမူတ်း ပိူဝ်ႈၶဝ်ၽဵဝ်ႈလႆႈမူတ်း လႆႈလီၼေႃႈ။ တႃႇတေၽဵဝ်ႈမူၺ်ႉၸုမ်းၸႃးၽႅၼ်ႉၼႂ်းမိူင်းတႆးၼႆႉ သိုၵ်းမၢၼ်ႈတင်းၶႃႈႁၢပ်ႇၵၢၼ်ၶဝ် ၵႆႉႁူမ်ႈၵၼ်ၸွမ်းတီႉၺွပ်းပိုၼ်ၽၢဝ်ႇဢွၵ်ႇၼႄယူႇသေတႃႉ ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၶဝ် တိုၵ်ႉၵိုတ်းဝႆႉတင်းၼမ်။ ယၢမ်းလဵဝ် ၾၢႆႇၸတ်းၸိုင်ႈလုမ်ႈၾႃႉၵေႃႈ မီးလွင်ႈၽဵဝ်ႈမူၺ်ႉယူႇသေတႃႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇ တီႈဢၼ်ယူႇၵႆၵၼ်တင်းၵူၼ်းမိူင်းၸိူဝ်းၼႆႉ မီးၸုမ်းယိပ်းၵွင်ႈၵၢင်ႇလႄႈ ၸုမ်းပျီႇတူႉၸိတ်ႉၶဝ် ပႂ်ႉဢဝ်ႁူမ်ႇလူမ်ႈ ၸုမ်းႁဵတ်းၵၢၼ်ၸႃးၽႅၼ်ႉသေ သိုပ်ႇႁဵတ်းၵၢၼ်လွၵ်ႇလႅၼ်ငိုၼ်းဝႆႉယူႇ။ ယွၼ်ႉၼၼ် သင်သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇမီးလွင်ႈၶဝ်ႈႁႃၵၼ်သေ ၽဵဝ်ႈမူၺ်ႉၸိုင် ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်း ၸၢင်ႈတေယိုၼ်းယၢဝ်းၵႂႃႇထႅင်ႈယူႇၼႆ ၵူၼ်းၼုမ်ႇၼႂ်းမိူင်းတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼႄဝႆႉၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။